ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢွၼ်ႇၼွင်ႉပိူၼ်ႈ ၸၢင်ႈပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆၼေႃႈ။ ၸၢႆးလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်းၵႃႈ ႁႃဝႃႈမႅင်သႅၼ်ၽူဝ် တႃႇၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ႈၵွင်ႈ။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီ ပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမႄႈတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မၼ်းတေပၼ်ႁွမ်ပွင်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸၢမ်ၶမ်း ၵႄႈမီးသုင်ၼေႃႈႁၵ်ႉၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ ငိုၼ်း ႁွင်ႉငိုၼ်း ၵိုၼ်းဝႆႈၼႃး ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႉပေႉ လႄႉလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ပႃး ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ပီႈၼွင်ႉႁဝ်းၶႃႈ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းလူင်ၵႂၢမ်းလွင်ႈၶူင်း လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းတႆးပၢၼ်ၵဝ်ႇ ဝွၵ်းဝၢၵ်ႈ လင်ႇၵႃႇၵပျႃႇ ပိတ်ႉၸေး ဢယေးယႂ်ႇ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ပဵၼ်သႅင်ၾႆး တၢင်းမူၼ်ႈတၢင်းပျေႃႇ လွင်ႈႁႆႈလွင်ႈတိုင်ႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပိတ်ႉၸေး ၸိူဝ်ႉၶိူဝ်းတႆး ပဵၼ်သႅင်ၾႆး ထွင်ႇပိူင်းပၼ် ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၸိူဝ်းၸႃႉႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆး ထွင်ႇပိူင်းပၼ် တၢင်းၶႅၼ်ႇလူင်ႉလႅၼ်ႇ လွင်ႈပိင်ႇၺႃႇ လွင်ႈတၢင်းၶႅၼ်ႇလူင်ႉလႅၼ်ႇ လွင်ႈတၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ၶတ်းၸႂ်ၵျိူဝ်းၸႃး တႃႇတီႈတေလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ မီးတၢင်းမဵတ်ႉတႃႇတြႃး ၵျိူဝ်းၸႃး လႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းထွမ်ႇ တႄႇငဝ်ႈတေႃႇထိုင်ပၢႆယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆႈႁူႉပၢႆႈမေႃ ပၢႆႈႁူႉပၢႆႈႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႇၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး လႆႈပဵၼ်သႅင်ၾႆးထွင်ပိူင်ပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆးတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇ မေႃသိုပ်ႇသၢၼ် တိုဝ်းၵမ်ၽိုၼ်ၽႄ လွင်ႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ မေႃၼပ်ႉယမ် မေႃၵူဝ်ယမ် တေႃႇၽြႃး တြႃး သင်ႇၶႃႇ တေႇဝတႃႇ ၵုင်ႇသြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ် မၼ်းၵေႃႈတေပဵၼ်ၽွၼ်းလီ တေႃႇပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး လွင်ႈၽိင်ႈထုင်းတၢင်းႁၢင်ႈလီ ပီႇၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး တူၵ်းယူႇဝၢၼ်ႈလႂ်မိူင်းလႂ်သေတႃႉၼႆၵေႃႈ လႆႈဢဝ်တၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေးၽူဝ်မေး မေႃသင်ႇသွၼ်သုင်ႇမႃႉ ဢေႃးဝႃႇတ ႁႂ်ႈလုၵ်ႈလၢင်းပီႈၼွင်ႉတႆး တေလီတေၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ဢမ်ႇလႆႈပၢႆႈပလၢင်ႇပဵၼ် ယုၵ်ႉယၵ်ႉယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶိုၼ်းမႃးဝၢႆးလင်သေၼႄ တေႃႇၸိူဝ်ႉၶိူဝ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ပဵၼ်ပုၼ်ႈၽွၼ်းလီၼႃႇ ပီႇၸေး ဢယေးယႂ်ႇ ၸိူဝ်ႉၶိူဝ်းတႆး သႃႇသၼႃႇ မေႃၼပ်ႉယမ် မေႃၵူဝ်းၵႂၢႆႇ ၵေႃႈတေမီးတၢင်းသႃႇ တေမီးတၢင်းသႃႇ ယႃႇသိုဝ်ႈၸႂ် ယူႇတီႈလႂ်ၶမ်းလႂ် တေပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇ သၽႃႇဝပၢၼ်ၵူၼ်း ၼႃႇ သႃႇသၼႃႇ ပေႃးမေႃၼပ်ႉယမ်ၵူဝ်းၵႂၢႆႇ မီးၵႃႈႁိုဝ်ၵေႃႈ တေႃႉလူႇပႅတ်ႈ တေႃႉဢၼ်ၼႆႉပႅတ်ႈတင်းသဵင်ႈ ႁဝ်းၵေႃႈတေတူၵ်းတၢင်းၼႃႈ ၶၢၼ်ၸႂ် ၵိၼ်းၸႂ် ယၢပ်ႇၸႂ် တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ မၼ်းၵေႃႈတေယဵၼ်းပဵၼ်ဢၵုသူဝ်ႇ မႃးႁဵတ်းႁႂ်ႈႁဝ်းလႆႈ ၸွၼ်ၵိၼ်ၸွၼ်ယူႇ ၸိူဝ်းၵိၼ်ၸိူဝ်းယူႇ ႁႃတႃႇၵိၼ်တႃႇႁႃ တႃႇဢိုပ်းတႃႇ သႃႇသၼႃႇ ပေႃးမေႃၼပ်ႉယမ်မေႃၵူဝ်းၵႂၢႆႇ ၵေႃႈတေမီးတၢင်းသႃႇယႃႇ ပေႃးဢမ်ႇမေႃၼပ်ႉယမ်မေႃၵူဝ်းၵႂၢႆႇ ၵေႃႈတေတူၵ်းတၢင်းၼႃႈၶၢၼ်ၸႂ် တူၵ်းငရၢႆးၵေႃႈတေတူၵ်းငရၢႆးဢွၼ်တၢင်းပိူၼ်ႈ ယူႇၼႂ်းသႃႇသၼႃႇယဝ်ႉ မီးတၢင်းမိူၵ်ႈတၢင်းလိူင်ႇ ဢမ်ႇမီးႁိရိဢေႃးတပ်ႉပ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ ၵေႃႈတၵ်းတေလႆႈတူၵ်းတၢင်းၼႃႈၶၢၼ်ၸႂ် တူၵ်းငရၢႆးၵေႃႈတေလႆႈတူၵ်းဢွၼ်တၢင်းပိူၼ်ႈ ၶၢၼ်ၸႂ်ၵေႃႈတေလႆႈၶၢၼ်ၸႂ်ဢွၼ်တၢင်းပိူၼ်ႈ ပေႃးမီးတၢင်းသႃႇယႃႇသိူဝ်းၸႂ် ယူႇၼႂ်းလူၵ်ႈလေႃးၵုတ်ႉတရႃႇ ပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ဝႆႈၽြႃးဝူၺ်ႇမႅတ်ႉတႃႇ မင်ႇၵလႃႇပၼ်ထဝ်ႈဝၢၼ်ႈထဝ်ႈၼႃး ၵျူဝ်းၸႃးယဝ်ႉ ၸဝ်ႈႁဝ်းၶႃႈ ဢွၼ်ႁူဝ်ထူဝ်းတၢင်း ၽိတ်ႈပၢင်းၵႂႃႇ ယူႇၵၢၼ်ၵျွင်းလႂ် ၸဝ်ႈႁဝ်းၶႃႈ ၶတ်းၸႂ်ၵျူဝ်းၸႃး ႁႂ်ႈၵၢၼ်ၵျွင်းမူတ်းသႂ် ႁႂ်ႈၸႅတ်ႈၸၢင်ႇ ႁႂ်ႈမီးတၢင်းလႅင်းပၢင်ႇ ဢေႃးဝႃႇတတြႃး ၵျူဝ်းၸႃး ဢွၼ်ႁူဝ်ထူဝ်းတၢင်း ႁႂ်ႈၵူၼ်းဝၢၼ်ႈၵူၼ်းမိူင်း ထုၵ်ႇမေႃပေႃးၵႂၢမ်းၵၼ် ဢမ်ႇမေႃးမေးၵၼ် ဢမ်ႇၽိတ်းၵၼ် ဢမ်ႇႁႂ်ႈၼႃႈႁိူၼ်းတႃယေးတႅၵ်ႇယၢႆႈ ၸႃႉၸိူဝ်းၼႆႉ ၸဝ်ႈႁဝ်းၶႃႈၵေႃႈ တေလႆႈၸၵ်းၸၼ်ၸုင်ဢဝ် ၵူၼ်းဝၢၼ်ႈၵူၼ်းမိူင်း တၵႃႇမယိင်းၸၢႆး ပုတ်ႉထပရိသၢတ်ႈ လႆႈပႆၼႂ်းသဵၼ်ႈတၢင်း လႆႈၵိလိတ်ႈၵႄႈၶႆမူၼ်ႉမႄး ၼႂ်းပၢၼ်ၵူၼ်း။ သႃႇထု ဢၼုမေႃးတၼႃႇ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ တေဢဝ်ၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ မီးၸေးၸုင်ႇဢႃႇယုၽွၼ်းလီ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈယူႇလူၺ်ႈတၢင်းယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းလႆႈၵျၢင်ႉလီၵမ်လီ လႆႈသၢင်ႈပႃႇရမီႇ ႁဵတ်းႁၢင်ႈသၢင်ႈပွင် ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉႁူပ်ႉထူပ်းၺႃးၵၼ်ၵေႃႈ ပဵၼ်ဝၼ်းၸၼေႇၼေႃႈ ဝၼ်းၸၼေႇ ဝၼ်းသဝ် တီႈ 4 ၼႂ်းလိူၼ်ႁူဝ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 ပထမလွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉ။ ပီၼႆႉပဵၼ်ပီဝႃႇထၢပ်ႈၼႃႇ လိူၼ် 8 မီးသွင်ႁူၺ်ႇ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈလေႃးၵ ဢမ်ႇဝႃႈလေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈလူဝ်ႇၵႂႃႇမႃးႁႃၵၼ်ၶႃႈ လူဝ်ႇဢဝ်ၶူဝ်းၵုၼ်ႇၼွၵ်ႈမိူင်း တၢင်းၶိုၼ်ႈယႂ်ႇ တၢင်ႇဝၢၼ်ႈတၢင်ႇမိူင်း မႃးႁႂ်ႈပဵၼ်တၢင်းႁိူဝ်ႈႁိူင်းပိူင်းသႂ်ပၼ် တၢင်းလၵ်းလႅမ် တၢင်းၶႅၼ်ႇလူင်ႉလႅၼ်ႇ တေႃႇၵူၼ်းၼႂ်းမိူင်း။ ၼႂ်းမိူင်း ၸိူဝ်းၸႃႉပဵၼ်ၵူၼ်းၵႃႉၼၢႆးၶၢႆ ၸိူဝ်းၸႃႉပဵၼ်လဝ်းပၢၼ်း လူဝ်ႇဢဝ်ၶူဝ်းၵုၼ်ႇၼႂ်းဝၢၼ်ႈၼႂ်းမိူင်း လွင်ႈၽုၵ်ႇလွင်ႈသွမ်ႈ ဢွၵ်ႇၵႂႃႇၶၢႆၼွၵ်ႈမိူင်း တၢင်ႇဝၢၼ်ႈတၢင်ႇမိူင်း တၢင်ႇၽႃႇသႃႇ ၸိူဝ်းၼႆႉၶႃႈၼေႃႈ။ ပိူၼ်ႈထိုင်ႁဵတ်းႁႂ်ႈဢႃႇၼႃႇၶွင်လိူၼ် လႄႈ ဢႃႇၼႃႇၶွင်လႅတ်ႇ ဢႃႇၼႃႇၶွင်လိူၼ်ၵေႃႈ ပွင်ႇဝႃႈ လိူၼ်မႂ်ႇလိူၼ်လွင်ႈ မႂ်ႇလၢႆၶမ်ႈ လွင်ႈလၢႆၶမ်ႈ လိူၼ်မႂ်ႇ 8 ၶမ်ႈ လိူၼ်မူၼ်း လိူၼ်လွင်ႈ 8 ၶမ်ႈ လိူၼ်လပ်း ၼႆႉ ပိူၼ်ႈႁွင်ႉဝႃႈ ဢႃႇၼႃႇၶွင်လိူၼ်။ ဢႃႇၼႃႇၶွင်လႅတ်ႇၵေႃႈ ပွင်ႇဝႃႈ ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ဝၼ်းထီႉ 4 မွင်လိူၼ်မီး 28 ဝၼ်း မွင်လိူၼ်မီး 29 ဝၼ်း မွင်လိူၼ်မီး 30 ဝၼ်း မွင်လိူၼ်မီး 31 ဝၼ်း ၼႂ်းလူၵ်ႈလေႃးၵႃႉ တီႈပိူၼ်ႈၸႂ်ႉသုင်းသွင်ႇၵၼ် ပီႈၼွင်ႉႁဝ်းၶႃႈ ၼၼ်ႉပိူၼ်ႈႁွင်ႉဝႃႈ ဢႃႇၼႃႇၶွင်လႅတ်ႇ။ မိူဝ်ႈၵၢင်ဝၼ်းၶိုၼ်ႈ ဢွၼ်တၢင်းၵၢင်ဝၼ်းတူၵ်းလိၼ် ပိူၼ်ႈႁွင်ႉဝႃႈ ဢႃႇၼႃႇၶွင်လႅတ်ႇ။ ဢၼ်ၼႆႉၵေႃႈ ပိူၼ်ႈ ၼႂ်း 1 ပီၵေႃႈ တေလႆႈမီး 365 ဝၼ်းၼႄႇ တေလႆႈမီး 366 ဝၼ်းၼႄႇ တေလႆႈမီးလိူၼ်တင်း 12 ႁူၺ်ႇ ၼၼ်ႉၼႃႇ ဢႃႇၼႃႇၶွင်လႅတ်ႇ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ် ဢႃႇၼႃႇၶွင်လိူၼ်လႄႈလႅတ်ႇ မၼ်းတေၽဵင်ႇပဵင်းၵၼ်ၼၼ်ႉ ၼႂ်း 1 ပီမွင်ပီ ၶိူဝ်းတႆးႁဝ်း ပိူၼ်ႈထိုင်ႁွင်ႉဝႃႈ ပီဝႃႇထၢပ်ႈ လိူၼ် 8 2 ႁူၺ်ႇ ပိူၼ်ႈထိုင်ႁႂ်ႈဢဝ်လိူၼ် 8 ၼႆႉ ၶဝ်ႈမႃးထႅင်ႈပၼ်ထႅင်ႈ 1 ႁူၺ်ႇ မၼ်းၸွင်ႇတေလႆႈၽဵင်ႇပဵင်းၵၼ် ဢႃႇၼႃႇလိူၼ်လႄႈလႅတ်ႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၼႂ်းပီသႃႇသၼႃႇ 2569 ဝႃႇ တေလႆႈပဵၼ်ပီဝႃႇထၢပ်ႈ လိူၼ် 8 2 ႁူၺ်ႇၶႃႈ။ မိူဝ်ႈလဵဝ်ၵေႃႈ ပဵၼ်လိူၼ် 8 ပထမလွင်ႈ 5 ၶမ်ႈ မိူဝ်ႈၼႆႉယဝ်ႉ။ ယဝ်ႉၵေႃႈ လိူၼ် 8 ပထမ တေၵႂႃႇလပ်းႁူပ်ႉထူပ်းၺႃး ဝၼ်းဢင်ႇၵႃႇ ဝၼ်းၵၢၼ်း ထီႉ 14 ၼႂ်းလိူၼ်ႁူၺ်ႇထီႉ 7 ၼႆႉၶႃႈ။ လိူၼ်ၵိၵ်ႈၵေႃႈ တေလႆႈလပ်းၵူပ်ႉ လိူၼ်ၵူပ်ႉၵေႃႈ တၵ်းတေလႆႈလပ်းၵိၵ်ႈ လပ်းတဵမ်ၶႃႈ လပ်း 15 ၶမ်ႈ ဝၼ်းဢင်ႇၵႃႇ ထီႉ 14 ၼႆႉ ၸိူဝ်းၸႃႉတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၶဵဝ်ႈဢၼ်ၶဵဝ်ႈၽိူဝ်ႇပႅတ်ႈၵၼ် ယႃႇပေလိုမ်းၼႃႈ။ ၼႅတ်ႈႁၢင်ႈႁႅၼ်းဢွၼ်တၢင်း ၵူမ်ႈတၼ်းၶိုတ်းပိူၼ်ႈ မွင်ၵေႃႉယူႇယၢၼ်ၵႆ မွင်ၵေႃႉၵိုင်ႉၵၢင်ႉၵႂႃႇ ဝၼ်းတီႈတေတႆႈပႅတ်ႈၵႂႃႇ ယွမ်းတၼ်းၶိုတ်းပိူၼ်ႈ တဵၼ်းသဵင်ပႅတ်ႈမူတ်းပႅတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 8 ဢမ်ႇဝႃႈ 8 ပထမ တုတိယ 8 ပထမ 8 ႁူၺ်ႇလဵဝ်သေတႃႉၼႆၵေႃႈ တၵ်းတေလႆႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႆႈယိူင်းမၢႆၼၼ်ႉ တေဢမ်ႇလႄႉၵၼ် တေၸႃႉႁဵတ်းလႅၵ်ႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းပႅတ်ႈၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈ လိူၼ်ႁူၺ်ႇလႂ်ၵေႃႈယဝ်ႉၼေႃႈ 1 ပီမီးလိူၼ် 12 ႁူၺ်ႇၼႆႉ ပေႃးဝၼ်းပႅတ်ႈၼႆႉၶႃႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ လူင်းမိုဝ်းႁဵတ်းႁႅၵ်ႈလႆႈယူႇၶႃႈ ပေႃးသိုဝ်ႈတၢင်းလိူၼ်မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 8 ၸွင်ႇလႆႈၶႃႈႁိုဝ် လီၵူဝ်းၵႆႇတႆႈၼႃႈ ဢမ်ႇလီၵၢတ်ႇလီၵျႃႉ ပီႈၼွင်ႉႁဝ်းၶႃႈ။ ဝၼ်းဢင်ႇၵႃႇ ထီႉ 14 တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈသေလႄႈ ပေႃးဝၼ်းပွၵ်ႈတႃႇႁူး ဝၼ်းပုတ်ႉ ထီႉ 15 လိူၼ် 8 တုတိယမႂ်ႇ ၶိုၼ်ႈ 1 ၶမ်ႈၼၼ်ႉ ၸွင်ႇၵွႆႈတႆႈဢဝ်ၶိုၼ်း။ ဝၼ်းတႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႆႈပွင်လေႃးၵၼ်လႆႈလီၼႃႇ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း တင်းၽူဝ်တင်းမေး ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၼင်ႇႁိုဝ် ဢုၵ်ႉၸႃႇပိၵ်ႉၸေး ႁိူၼ်းယေး တေၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ် တူဝ်တွၼ်းတေလီ သီဢွၼ်တွၼ်းသေၵဝ်ႇ ၸွႆႈၵၼ်ယုၵ်ႉယွင်ႈလႅၵ်ႈလၢႆႈ ၵဝ်ဢမ်ႇထၢင်ႇလဵၵ်ႉတေႃႇမႂ်း မႂ်းဢမ်ႇထၢင်ႇလဵၵ်ႉတေႃႇၵဝ် ၽူဝ်သိုဝ်ႈယူဝ်းတေႃႇမေး မေးသိုဝ်ႈယူဝ်းတေႃႇၽူဝ် ပေႃႈမႄႈလုၵ်ႈ ဢမ်ႇမီးတၢင်းသိူင်ႇသိမ်းတေႃႇလုၵ်ႈတေႃႇလၢင်း လုၵ်ႈလၢင်း ဢမ်ႇမီးတၢင်းသိူင်ႇသိမ်းတေႃႇပေႃႈတေႃႇမႄႈ ႁဵတ်းႁႂ်ႈပေႃႈလႄႈတင်းမႄႈ မီးဢဵၼ်ႁႅင်းတၢင်းတူဝ်တၢင်းၸႂ်တၢင်းပၢႆးဝူၼ်ႉ မီးဢဵၼ်ႁႅင်းတၢင်းပိင်ႇၺႃႇ မီးဢဵၼ်ႁႅင်းတၢင်းလွင်ႈငိုၼ်းလွင်ႈၶမ်း လွင်ႈဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ ငိုၼ်းၶမ်းငိုၼ်းတွင်းပွင်ၵၼ်ယဝ်ႉ ဢမ်ႇမီးၽႂ်လႂ်ၸွမ်းမႃးႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇၽွၼ်းလီသေလႄႈ ႁဵတ်းႁၢင်ႈသၢင်ႈပွင် မီးတီႈယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁဵတ်းႁၢင်ႈသၢင်ႈပွင်ဝႆႉ တႃႇလုၵ်ႈလၢင်းဝႆႉ ထႃႈတဵဝ်းၼႆႉၵႂႃႇၼႃႈ ၵေႃႈပဵၼ်ဢၼ်ၸေႉၸုင်ႇဢႃႇယုင်ႇၽွၼ်းလီ ၵေႃႈလႆႈပႆၼႂ်းသဵၼ်ႈတၢင်း မႁႃႇမႅတ်ႉတႃႇယႂ်ႇလူင်။ ယႃႇပေလိုမ်းၶႃႈ တႆႈဢဝ်ပွင်လေႃးၵၼ် သူးတွင်းထိုင် ႁူမ်ႈႁွမ်းပွင်ၵၼ်ၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ ဢမ်ႇမီးတၢင်းထုၵ်ႇမေႃပေႃးၵႂၢမ်းၵၼ် ၽူဝ်ဢမ်ႇသိုဝ်ႈယူဝ်းတေႃႇမေး မေးဢမ်ႇသိုဝ်ႈယူဝ်းတေႃႇၽူဝ် ပေႃႈမႄႈ ဢမ်ႇသိုဝ်ႈယူဝ်းတေႃႇလုၵ်ႈလၢင်း လုၵ်ႈလၢင်း ဢမ်ႇမီးတၢင်းသိုဝ်ႈယူဝ်းတေႃႇပေႃႈတေႃႇမႄႈ ၸႃႉၸိူဝ်းၼႆႉၶႃႈ။ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ် ၵၢၼ်တီႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်ၵၼ်ၼၼ်ႉ မၼ်းပဵၼ်ပုၼ်ႈၽွၼ်းလီ ဝၼ်းတႆႈဢဝ်ၶိုၼ်းၼၼ်ႉၶႃႈ။ ၼႂ်းဝၼ်းပွၵ်ႈတႃႇႁူး ဝၼ်းပုတ်ႉ ထီႉ 15 ၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ ဢတိၵ်ႈၼမိၵ်ႈ ဢတိၵ်ႈပႄႇ တီႈပွင်ႇပျႅတ်ႉသၼႃႇတြႃး တီႈလႆႈၵျူဝ်းၸႃး ၵွပ်ႈဢီႈသင်ထိုင်လႆႈတႆႈတဵၼ်း ၵွပ်ႈဢီႈသင်ႁဝ်းထိုင်လႆႈ ၸႂ်ႉၶီႈၽိုင်ႈ ၽိုင်ႈမၼ်းမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ၶီႈၶွင်ၽိုင်ႈ ပိူၼ်ႈထိုင်ႁဵတ်းဢဝ်ပဵၼ်လႅမ်ႈတဵၼ်း ၼင်ႇႁိုဝ်ၵေႃႉတီႈလႆႈၵူဝ်းၵႆႇၼၼ်ႉၶႃႈ တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် မိူၼ်ၼင်ႇၽိုင်ႈၼႆႉ တူၺ်းဢဝ်လႄႈ ဢမ်ႇဝႃႈၸၢင်ႉတူဝ်မၼ်းယႂ်ႇတၢၼ်ႇလႂ်သေတႃႉၼႆၵေႃႈ ပေႃးၸၢင်ႉၼၼ်ႉၵႂႃႇယႃႉသႂ်ႇႁင်းၽိုင်ႈ ၽိုင်ႈၼႆႉမၼ်းမီးတၢင်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ၵဝ်ၸီႉမႂ်းၸီႉ ၵဝ်ၸီႉႁူၵေႃႉၼိုင်ႈ ၸီႉတႃတူဝ်ၼိုင်ႈ ၸီႉတႃတူဝ်ၼိုင်ႈ ၸီႉႁူတူဝ်ၼိုင်ႈ ၸီႉတၢင်းၵူၼ်ႈတၢင်းႁဝ်မၼ်း ႁဵတ်းၵႂႃႇႁဵတ်းမႃး ၸၢင်ႉပေႃးလႆႈလႅၼ်ႈပၢႆႈၼၼ်ႉလူး။ ၼႂ်းဢပုမ်ႇၵေႃႈမီးလူး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းၶႃႈ ၼႂ်းမိူင်းၵူၼ်းၼႆႉၵေႃႈ မိူၼ်ၵၼ်ၼႃႇ။ ပေႃးၸိူင်ႉၼင်ႇၼၼ် သြႃႇသမႃး ပူႇႁဝ်း ၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ပိူၼ်ႈထိုင်လႄႉၵၼ် ဢဝ်ၶီႈၽိုင်ႈၼႆႉ မႃးၵီႈၵဵၼ်လႅမ်တဵၼ်း ဢၢင်းၵႃႇထႃႇ တီႈပဵၼ်မႁႃႇမႅတ်ႉတႃႇသေလႄႈ ၵူဝ်းၵႂၢႆႇတႆႈ ၽူႈလႆႈတႆႈ ႁူမ်ႈႁွမ်းပွင်ၵၼ် တၢင်းႁၵ်ႉတၢင်းပႅင်းတၢင်းၵျိူၵ်ႈၵၼ် ၼင်ႇႁိုဝ်တေမီးတၢင်းမႅတ်ႉတႃႇ ယူႇလူၺ်ႈၵၼ် တေဢမ်ႇလႆႈပေႉၵိၼ်ၵၼ်ၼၼ်ႉၼႃႇ။ ပိူၼ်ႈထိုင်လႆႈၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ် ဢမ်ႇမီးဢထိပ်ႉပႄႇ တီႈပွင်ႇပျႅတ်ႉသၼႃႇတြႃး ဢမ်ႇပေႃႇမႃးၼႂ်းမၢၵ်ႇႁူဝ်ၸႂ် ဢလူဝ်းလူဝ်း ဢူဝ်း ၽူဝ်ၵေႃႈထၢင်ႇယႂ်ႇတေႃႇမေး မေးၵေႃႈထၢင်ႇယႂ်ႇတေႃႇၽူဝ် ၽူဝ်ၵေႃႈၶတ်းၸႂ်ႁဵတ်းၵၢၼ်ထူၼ်ႈ ဢဝ်ငိုၼ်းၶမ်းမႃးတိုဝ်ႉပဵၼ်မႃးပိုပၼ် ပဵၼ်မတ်ႉပဵၼ်ၵွင်ႈတၢၼ်ႇႁိုဝ်ၵေႃႈ မေးၵေႃႈၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈ ဢဝ်ၶဝ်ႈပၢင်တေႃႇပၢင်လွင်းပႅတ်ႈထႅင်ႈ တၢင်းတုၵ်ႉၶယၢပ်ႇၵိၼ်းႁူဝ် ပေႃးဢမ်ႇႁိူတ်ႇႁၢင် ပေႃးဢမ်ႇႁႅင်ႈႁေပွၵ်ႈ ၵေႃႉတီႈပဵၼ်မေးၵေႃႈထၢင်ႇဝႃႈ ၽူဝ်တေလႆႈငိုၼ်းမႃးပဵၼ်မတ်ႉပဵၼ်တိုၵ်းပဵၼ်ဢၼ်ၼႆႉယူႇတႃႇသေႇ။ ႁဵတ်းၵႂႃႇႁဵတ်းမႃး ပေႃးၽူဝ်ယုပ်ႈယွမ်းမႃး ၵမ်းၼၼ်ႉၵေႃႈထၢမ်ပႅတ်ႈၵၼ်ၼေႃႈ။ ၼင်ႇၼႆမီးမႃးၶႃႈ ပီႈၼွင်ႉႁဝ်းၶႃႈ တီႈလႆႈတွင်ႈထၢမ်ၶဝ်ႈမႃးတင်းၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈႁဝ်းတေထုၵ်ႇမေႃပေႃးၵႂၢမ်းၵၼ်ၼႆႉ ဢလူဝ်း ၽူဝ်ႁဵတ်းမႃးႁႃလႆႈ မေးၵေႃႈတေၼႅတ်ႈသိမ်းဢႃႈၶႃႈ ၼႅတ်ႈသိမ်းမေႃၶိုင်ပွင်ၼႂ်းၼႃႈႁိူၼ်း ဢၼ်ၼၼ်ႉလူဝ်ႇၶႄႇ ဢၼ်ၼၼ်ႉလူဝ်ႇၸၢႆႇ ဢၼ်ၼၼ်ႉလူဝ်ႇၵဵပ်း ဢၼ်ၼၼ်ႉလူဝ်ႇပွင် ၼၢင်းယိင်းမၼ်းၵေႃႈတေမီးတၢင်းၶႅၼ်ႇလူင်ႉလႅၼ်ႇ မၼ်းပဵၼ်ၼင်ႇၼႆၶႃႈ။ ၼႆႉပိူၼ်ႈႁွင်ႉဝႃႈ တၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်ၶႃႈ။ မိူၼ်ၼင်ႇမွင်ၵေႃႉၼၢင်းယိင်းၵေႃႈဢမ်ႇပွင်ႇၸႂ်ၶႃႈ ပႂ်ႉထႃႈၵိၼ်ၵူၼ်းၸၢႆးမဵဝ်းလဵဝ် ပႂ်ႉထႃႈယူႇတီႈႁိူၼ်း ၵိၼ်ယဝ်ႉၼွၼ်း ၼွၼ်းယဝ်ႉလႄႇ လႄႇယဝ်ႉၵႂႃႇ ၵႃႈၸိုဝ်ႈပိူၼ်ႈဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ်လၢႆလၢႆ။ ၵမ်းလိုၼ်းသုတ်းမႃး ၵေႃႉတီႈပဵၼ်ၽူဝ် ၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ႁဵတ်းၵႂႃႇႁဵတ်းမႃး ၵိုင်ႉၵၢင်ႉၵလိူတ်ႇၵလၢတ်ႇ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ လူႉႁၢႆတၢႆပႅတ်ႈ။ ၼၢင်းယိင်းၵေႃႈ ၶိုၼ်းလႆႈမႃးပဵၼ်ၵူၼ်းတုၵ်ႉၵတႃႇ ၵူၼ်းၽၢၼ် ပဵၼ်ၵူၼ်းၵွတ်ႇ လႆႈတုၵ်ႉလႆႈယွၼ်း လႆႈတုၵ်ႉတေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉၼၼ်ႉၼေႃႈ။ ၵွပ်ႈသင်လႃႇ ၵွပ်ႈဢမ်ႇမေႃႁဵတ်းၵၢၼ် ပီႈၼွင်ႉႁဝ်းၶႃႈ ဢမ်ႇမီးပိင်ႇၺႃႇသီႇ တၢင်းႁူႉတၢင်းမေႃ ပႂ်ႉထႃႈၵိၼ်ပိူၼ်ႈမဵဝ်းလဵဝ်ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇႁဝ်းၶႃႈ တီႈလႆႈၽိုၼ်ၽႄပျႃးၼႄပၼ် ၵူႈမိူဝ်ႈၵူႈဝၼ်းၼႆႉ ၼင်ႇႁိုဝ်တၢင်းၽူဝ်တၢင်းမေးၶႃႈ ၵိရိယႃႇတၢင်းပဵၼ်ၵူၼ်းႁဝ်း ၵူၼ်းၸၢႆးမွင်ၵေႃႉၵေႃႈ ပၼ်တၢင်းဢထၢင်ႇယႂ်ႇ ၼၢင်းယိင်းမဵဝ်းလဵဝ်ယူႇ ဢမ်ႇလူဝ်ႇႁဵတ်းဢီႈသင် ၵမ်းလႅတ်ႇတေမႆႈ ၵႂၢတ်ႇၼႃႈၵမ်းလင် တေႃးၽႃႉၼႃႈတေႃးလိၼ် သူတေလမ် သူတေဢမ်ႇႁၢင်ႈလီ ႁိူဝ်ႈလႆႈၶႆႈယွႆႉ ၸိူင်ႉၼႆလူး။ မုၼ်ၵူၼ်းၸၢႆးမွင်ၵေႃႉ ပိူၼ်ႈၵေႃႈမီးၶႃႈ တၢင်းဝူၼ်ႉၼင်ႇၼႆ။ ဢမ်ႇႁႂ်ႈမေးၼၼ်ႉ ႁဵတ်းၵၢၼ်ႁဵတ်းငၢၼ်းသေလႄႈ ယူႇလၢႆၵိၼ်လူင် ယူႇလူင်ၵိၼ်လၢႆၶႃႈ။ ဢမ်ႇႁၼ်ဝႃႈ ငိုၼ်းၶမ်းၼၼ်ႉ ပိူၼ်ႈလႆႈမႃးယၢပ်ႇတၢၼ်ႇလႂ် ၵမ်းလိုၼ်းသုတ်းမႃး ၵိုင်ႉၵၢင်ႉၵလိူတ်ႇၵလၢတ်ႇ ၽၢႆႇၼိုင်ႈလႆႈလူႉႁၢႆတၢႆပႅတ်ႈ ၼၢင်းယိင်းၵေႃႈဢမ်ႇမေႃယူႇဝႃႈ ၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇမီးပိင်ႇၺႃႇသီႇ တၢင်းႁူႉတၢင်းမေႃ မၼ်းပဵၼ်ၼင်ႇၼႆၶႃႈ။ တီႈလႆႈၽတ်းႁေႃးၼႆႉ ဢမ်ႇလႆႈထၢင်ႇလဵၵ်ႉၼႃႇ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆၶႃႈ။ ႁဝ်းယူႇႁိူၼ်းယူႇယေးၵေႃႈ တီႈပဵၼ်မေးၵေႃႈ မေႃလူလွမ်လုမ်းလႃးၵဵဝ်ႇၸႃးဝႃႈ ၽူဝ်ၵေႃႈလႆႈငိုၼ်းႁဵင်ငိုၼ်းသွင်ငိုၼ်းသႅၼ်မႃးၼေႃႈ ၵဝ်လႆႈငိုၼ်းၸိတ်ႉငိုၼ်းၸွႆႉ ငိုၼ်းႁဵင်ငိုၼ်းၵူမ်းၵေႃႈ တၢင်းလီလူး ၼႆ တၢင်းဝူၼ်ႉမၼ်းပေႃႇမႃးၼင်ႇၼႆၶႃႈ။ ပီႈၼွင်ႉမႄႈလိမ်း ပွင်ႇၸႂ်လီၶႃႈ။ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉမႄႈသၢႆ ပီႈၼွင်ႉမႄႈဢၢႆတႃႈတွၼ်း ၸႃႉၸိူဝ်းၼႆႉၶႃႈ။ ၵွပ်ႈပိူဝ်ႈဝႃႈ ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၼေႃႈ ပၼ်ႁႅင်းၸႂ်ဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းထုၼ်းၶႃႈ ၸၼေႇဝၼ်းသဝ် ထီႉ 4 လိူၼ် 8 ပထမလွင်ႈ 5 ၶမ်ႈ မိူဝ်ႈၼႆႉၶႃႈ။ ၵွႆးၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီတေၸႃႉသွင်ႇၼမ်ႉၼႃး ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၵ်း မႆႉႁူဝ်ႉ မႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းမွတ်ႇၵိၼ်ဝႃႈ ၵမ်းၵေႃႈၸဵဝ်းၵွႆဝႃႈ မၼ်းပဵၼ်မီးတၢင်းသဵင်ႈ ၵမ်းၽႆးမႆႈႁိူၼ်းဝႃႈၼၼ်ၼေႃႈ မၼ်းပဵၼ်ၼင်ႇၼႆၶႃႈ။ လွင်ႈမႆႉ ပိူၼ်ႈလႄႉၵၼ်ၶႃႈ မိူဝ်ႈၼႆႉ။ မိူဝ်ႈၼႆႉ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉ မႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆပဵၼ်ပုၼ်ႈၽွၼ်းလီၶႃႈ။ ၵႅပ်ႉၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေၶိုၼ်ႈယႂ်ႇတိူဝ်းတွၼ်းၵႂႃႇၼႃႈ ၵွပ်ႈပိူဝ်ႈႁူပ်ႉထူပ်းၺႃး ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်ႉတေႃႇတၢင်း တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇ 26 ၸိဝႃႇလၸ ယၢမ်းယၢမ်းပဵၼ်မင်ႇၵလႃႇ တႃႇဝုၼ်ႇပုၼ်ႈၽွၼ်း လူင်းမိုဝ်းႁဵတ်းႁႅၵ်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢၵျူဝ်းၼမ်ႉတွၼ်းၽွၼ်းလီ တေလႆႈၼမ် မိူၼ်ၼင်ႇလႃႇၸႃႇ ၽူႈလႆႈဢုပ်ႉပိူင်ႇဝၢၼ်ႈမိူင်း ၼၼ်ႉၼေႃႈ။ သူးတွင်းထိုင်ဢဝ်ၶႃႈ မိူဝ်ႈၼႆႉၼေႃႈ။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈၸႃႉ ၸိူဝ်းၼႆႉ တီႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် မိူဝ်ႈၼႆႉၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇၶႃႈ။ ၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ် တေၸႃႉတီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ မိူၼ်ၼင်ႇပီႈၼွင်ႉႁဝ်းၶႃႈ ပေႃႈလဵင်ႉမႄႈလဵင်ႉသူၼ်မွၵ်ႇဢၼ်ၼၼ်ႉ ပိူၼ်ႈၶတ်းၸႂ်လုမ်းလႃးထူၼ်ႈၼေႃႈ ၵွပ်ႈပိူဝ်ႈၸမ်တေၶဝ်ႈဝႃႇဢဝ်လူးၼေႃႈ။ ပိူၼ်ႈပႂ်ႉထႃႈႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ၸူမ်းၸွမ်း ပီႈၼွင်ႉမႄႈလိမ်း ပီႈၼွင်ႉမႄႈတႅင် ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉတၢင်းဝဵင်းပႃႇပဝ်ႈ ပီႈၼွင်ႉတၢင်းမိူင်းၽၢင် ၸႃႉၸိူဝ်းၼႆႉလူး ပေႃႈလဵင်ႉမႄႈလဵင်ႉသူၼ်မွၵ်ႇၶႃႈ။ သဵၼ်ႈတၢင်း ၵဵင်းမႆႇၵဵင်းႁၢႆးၼႆႉၵေႃႈ ၼမ်ထူၼ်ႈၼေႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ပေႃႈလဵင်ႉမႄႈလဵင်ႉသူၼ်မွၵ်ႇၵၼ် ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆႈထႅင်ႈ ပဵၼ်ဝၼ်းဢမရိသၸုၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ်တေႃႇ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၶႅမ်ႉၼႃႇၶႃႈ။ မိူဝ်ႈၼႆႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ။ မိူဝ်ႈၼႆႉ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ ပဵၼ်ဝၼ်းဢႃႇၼႃႇယႂ်ႇထႅင်ႈ ၼင်ႇႁိုဝ်ၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇႁႂ်ႈလႆႈ ဢုပ်ႉပိူင်ႇၼႃႈႁိူၼ်းလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် ဢုပ်ႉပိူင်ႇၵေႃႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ ဢူဝ်းလူဝ်း ၶႅမ်ႉၼႃႇ။ မိူဝ်ႈၼႆႉ သုတ်းထွင်တိူင်ႇၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းမိူဝ်ႈၼႆႉၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ တွင်ႈထၢမ်မၢႆတွင်းၵၼ်ဝႆႉၶႃႈ တီႈၵႂၢမ်းတၼ်းၶိုတ်းပိူၼ်ႈၼေႃႈ။ တီႈလႆႈမၢႆတွင်းၵၼ်ဝႆႉ မၢၵ်ႇၼပ်ႉ 16 ၸၢတ်ႈလွတ်ႈ ပီႈၼွင်ႉႁဝ်းၶႃႈ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉတေပဵၼ်ၸဝ်ႈတႃႇၼ တေၸႃႉၵႃႉ လူႇၵၢပ်ႈဢၢပ်ႈပၼ် ပူႇသိၼ်ၼၢႆးသိၼ်ၵေႃႈ ၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃးၸေးလေး တေဢဝ် 10 မေႃႈ တေဢဝ် 20 ဢေႃႈ ၵေႃႈ ပွင်ႇၸႅင်ႈလႅင်းပၼ်လႆႈ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ တၢင်းၼႃႈၾဵတ်ႉပုၵ်ႉ တႆးထႆး 198 တၢင်းမႅတ်ႉသဵတ်ႉၸႃႇ တႆးထႆး 198 တၢင်းလၢႆး ပေႃႈၸေးလေးပၢၼ်ၵဝ်ႇ တီႈမၢႆၽူင်းၶဝ် ပေႃႈၸေးလေးၼေႃႈ။ ပေႃးႁဝ်းလႆႈတႅမ်ႈမၢႆၽူင်း တီႈဢဝ်မၢႆၽူင်းၶဝ်ဝႆႉၼႂ်းၽူင်းၶွင် ၵေႃႈ ပီႈၼွင်ႉႁဝ်းၶႃႈယဝ်ႉၵေႃႈ တေၶိုၼ်ႈမႃးပဵၼ်လၢႆးၶွင်ပေႃႈၸေးလေးပၢၼ်ၵဝ်ႇ မိူဝ်ႈလဵဝ်ၵပ်းသိုပ်ႇလႄႈ လုၵ်ႈဢွၼ်ႇမေးပၼ်ယဝ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တူင်ႉတၵ်ႉၵုမ်ႈၵွမ်းၼွမ်းထိုင် ပီႈၼွင်ႉတၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO လႄႈ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ပႃး ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈပီႈၼွင်ႉတၢင်းလႅၼ်လိၼ်မိူင်းၶႄႇ ၸႂ်ႉၽူင်းမိူင်းၶႄႇ ၸႃႉၸိူဝ်းၼႆႉ တေၶဝ်ႈတူၺ်းယူႇထုပ်ႉဝႃႈ တၢင်းၾဵတ်ႉပုၵ်ႉ ၸႃႉၸိူဝ်းၼႆႉ မၼ်းတေယၢပ်ႇၼေႃႈ။ ပေႃးၸိူင်ႉၼင်ႇၼၼ် ၵႂႃႇတူၺ်း ၵႂႃႇတိတ်းတၢမ်းဝႆႉတၢင်းတိၵ်ႉတွၵ်ႉၵေႃႈလႆႈ မၼ်းပဵၼ်ၶွင်ၶႄႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၾဵတ်ႉပုၵ်ႉလႄႈ ယူႇထုပ်ႉ မၼ်းပဵၼ်ၶွင်ဢမေႇရိၵၼ်ႇၼႆလႄႈ ပိူၼ်ႈပဵၼ်ယၢၼ်သူႇၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ ထွမ်ႇတၢင်းၼၼ်ႉဢေႃႈ ထွမ်ႇတၢင်းၼႆႉဢေႃႈ ပေႃႈၸေးလေး တူင်ႉတၵ်ႉတႅမ်ႈတၢင်ႇ ပွင်ႇၸႅင်ႈလႅင်းပၼ်လႆႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ တႃႇတီႈတေလႆႈၽိတ်ႈပၢင်း မဵတ်ႉပုင်ႁၢင်ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်ႇသွင်ႇလၵ်းသွင်ႇ သြႃႇသမႃးၶူးဝႃးၸဝ်ႈႁဝ်းၶႃႈ တီႈၵျွင်းပူႇၸေႃႇလႆႈတီႈလဵဝ်ၶႃႈၼႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မၢၵ်ႇၼပ်ႉၵေႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း တၢင်းဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်းၶႃႈ မႃးပူႇၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွင်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်းၶႃႈ ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈၵျွင်းၸွမ်တွင်း တီႈသႅင်ႇၵႃႇၽိမ်ႇ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇပူႇၸေႃႇတီႈမႂ်ႇၵေႃႈ တေပဵၼ်တီႈလၢၼ်ႉသႅင်ႇသီလႃၽွၼ်း ၶွင်မႄႈတိမ်ႇၶႃႈၼႃႈ ၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ တီႈငဝ်းမၢၵ်ႇမူင်ႈ တီႈသႅင်ႇၶူဝ်းၵုၼ်ႇ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ သႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ တီႈပိူၼ်ႈသႅင်ႇ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ်ၶႃႈ၊ မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇၶႃႈၼေႃႈ။ မိူၼ်ၼင်ႇၼႂ်းၽွင်းယၢမ်းလိူၼ် 8 ပထမလွင်ၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းၸၼေႇ ဝၼ်းသဝ် တီႈ 4 မိူဝ်ႈၼႆႉ၊ 8 ပထမလွင် 5 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 5၊ 8 ပထမလွင် 6 ၶမ်ႈ ၶီႇႁိူဝ်ႈၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ႁူၵ်းပၼ်ႇၶိုၼ်ႈၶႃႈ။ တၼင်းလႃႇ ဝၼ်းၸၼ် တီႈ 6၊ 8 ပထမလွင် 7 ၶမ်ႈ တေပဵၼ်ဝၼ်းၽိတ်ႈၶႃႈ။ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 18၊ ပထမလွင် 11 ၶမ်ႈ ပိၼ်ႇလွင်ႁၢႆႉ ပဵၼ်လွင်လီၶႃႈ။ လိူဝ်ႁဝ်းမီးတၢင်းၼႃႈလူဝ်ႇ လူဝ်ႇပိၼ်ႇလူဝ်ႇလၢႆႈ တၢင်းပဵၼ်ယူႇႁႂ်ႈလီသေဢွၼ်တွၼ်းသေၵဝ်ႇ ၵူဝ်းၵႆႇတႆႈဝၼ်းၼၼ်ႉၶႃႈ။ ၸၼေႇ ဝၼ်းသဝ် တီႈ 11၊ 8 ပထမလွင် 12 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 12၊ 8 ပထမလွင် 13 ၶမ်ႈ ပီႈၼွင်ႉႁဝ်းၶႃႈ ပေႉၵူႈၸဵင်ႇၼႃႈမိူင်းၼေႃႈ မီးလွင်ႈၶေႉၶဵင်ႇတႆႈဝၼ်းၼၼ်ႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဢလူဝ်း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  ပဵၼ်ပုၼ်ႈၽွၼ်းလီၼႃႇ။ လိူၼ် 8 ပထမ တေလပ်းႁူပ်ႉထူပ်းၺႃးဝၼ်းပႅတ်ႈ ၺႃးဝၼ်းႁႅင်း ၺႃးဝၼ်းဢၢင်ႇၵႃႇ ၼင်ႇႁိုဝ်တေၸွႆႈထုတ်ႇထွၼ် ၶတ်းသီသုၵ်ႈသူၺ်ႇလၢင်ႉ တၢင်းတိမ်ႇလီ ၵူႈသမ်ႇၵူႈလွင်ႈ တီႈယူႇၼႂ်းၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈၼေႃႈ။ တႆႈပႅတ်ႈၵၼ် ဝၼ်းဢၢင်ႇၵႃႇ တီႈ 14၊ 8 ပထမလွင် 15 ၶမ်ႈ လိူၼ်ၵူပ်ႉလပ်းၵိၵ်ႉ လိူၼ်ၵိၵ်ႉလပ်းၵူပ်ႉၼေႃႈ ပီႈၼွင်ႉႁဝ်းၶႃႈ။ လိူၼ်ၵူပ်ႉလပ်းတဵမ် လပ်း 15 ၶမ်ႈ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ တႆႈဢဝ်ၶိုၼ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 15၊ 8 တုတိယမႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၶိုင်ပွင်ပၼ်ၸေႉၸုင်ႇယဝ်ႉၶႃႈ။ ပုၵ်ႈၸေႃႇၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈသိုဝ်ႉၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ ပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူင်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၵေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမုင်ႈမိူင်း မႃးပုၵ်ႈၸေႃႇတီႈဝၢၼ်ႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵပ်းသိုပ်ႇတွင်ႈထၢမ်တီႈၼွင်ႉယိင်းသၢဝ်ၶမ်းၽူင်းလႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ တီႈၵႂႃႇၵၢတ်ႇၵႂႃႇၵျႃႇ ၵႂၢမ်းတၼ်းၶိုတ်းပိူၼ်ႈ ၸူမ်းတႄႉတႄႉၶႃႈ တီႈလႆႈပွင်ႇၸႅင်ႈလႅင်းပၼ်ၼေႃႈ။ မိူဝ်ႈလဵဝ် ၽိတ်ႈပၢင်းၵႂႃႇဝႆႉပၼ်ၸေႉၸုင်ႇယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇလႆႈတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး တီႈတၢင်းငွၵ်း တီႈငဝ်ႈမႆႉလူင် ၸပ်းၵၼ်တင်း ၸဝ်ႈမိူင်းမႄႈမႃးလႆး သၢၼ်ၸဝ်ႈပေႃႈမႄႈမႃးလႆး ၸပ်းၵၼ်တင်းတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ်ၼၼ်ႉ တီႈၼၼ်ႈတီႈလဵဝ်ၼႃႈ ပီႈၼွင်ႉႁဝ်းၶႃႈၼေႃႈ။ ထွပ်ႉပႃးပိူဝ်ႇ ပုၵ်ႈၸေႃႇတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ။ ယွၼ်းလိုဝ်ႈၵႅပ်ႈၼိုင်ႈၶႃႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈ ၶႃႈ မႃးတႆႈတဵၼ်းဝၼ်းလႂ်လီၶႃႈ။ ၶုၼ်ဝၼ်းႁၢင်ႈလူၵ်ႈ။ ၶုၼ်ဝၼ်းပုတ်ႉထႁူးၶႃႈ။ ပွၵ်ႈတႃႇႁူဝ်ဝၼ်းပုတ်ႉ တႆႈဝၼ်းတၼင်းလႃႇၼႃႈ ဝၼ်းၸၼ်ထီႉ 6 ၼႆႉ ၶႅမ်ႉၼႃႇၼႃႈ ၼႂ်းၼမ်ႉလုၵ်ႈၼေႃႈ။ ဢေႃႈ ဝၼ်းၸၼ် ဝၼ်းထီႉ 6 ၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ ပုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈဝဵင်းၵုမ်ၵၢမ်ၶႃႈ။ လႆႈဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ၶႃႈ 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 ၶႃႈ။ ဝႃႈမႂ်ႇသုင်ၶႃႈပေႃႈ ၶႂ်ႈထၢမ် ဢၵ်ႉၵူႈပေႃႈတူၺ်းပၼ် လုၵ်ႈၶႃႈ တေၶႂ်ႈဢဝ်လူတ်ႉၶႃႈ ဝႃႈဝၼ်းဢၼ်လီ ပဵၼ်လုၵ်ႈဝၼ်းသုၵ်းဢေႃႈ ပေႃႈ။ တၼင်းလႃႇ ဝၼ်းၸၼ်ထီႉ 6 ၼႆႉ လႆႈလီၼႃႇၼႃႈ။ ဢေႃႈ ဝၼ်းထီႉ 6 ၶႃႈ။ ဢေႃႈ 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 ဝၼ်းတၼင်းလႃႇ ဢေႃႈ ဝၼ်းၸၼ်ထီႉ 6 ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ယႃႇပေၸႂ်ႉသီမူၼ်ႇ မူၼ်ႇထဝ်ႈ မူၼ်ႇၼုမ်ႇ သီၵမ်ႇ ယႃႇပေၸႂ်ႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇ မိူဝ်ႈလဵဝ်ၶႃႈ။ ဢေႃႈ ယူႇလမ်းပုၼ်းၼႆႉ ဢေႃႈၶႃႈ ပႆထူဝ်းႁႃပေႃႈ မိူဝ်ႈၶႅၵ်ႇပုၼ်ႉၼႆႉၵေႃႈ ဢၼ်လူၺ်ႈတီႈပိုတ်ႇလၢၼ်ႉ ပႆဢဝ်တဵၼ်းပေႃႈလူး။ ဢေႃႈ ဢေႃႈၶႃႈ ဢေႃႈၶႃႈ ႁႂ်ႈၶဝ်တႆႈတဵၼ်းပႃးႁႂ်ႈၼႃႈ။ ဝၼ်းတီႈဢဝ်ငိုၼ်းၶမ်းၶဝ်ႈႁိူၼ်း ဝၼ်းတီႈဢဝ်ပိတ်ႉၸေးၶဝ်ႈႁိူၼ်းၼၼ်ႉၼႃႇ။ ဢေႃႈၶႃႈ ဢဝ်ၸႂ်ႉသီသင်ၶႃႈ ၼၼ်ႉတေၸႂ်ႉသီသင်ၶႃႈပေႃႈ။ ၸႂ်ႉသီၶၢဝ် သီလႅင် လႅင်လေႃးၶၢဝ် ၶၢဝ်ယူဝ်းယူဝ်း လႅင်ယူဝ်းယူဝ်း ၸိူဝ်းၼႆႉ ၶႅမ်ႉၼႃႇၼႃႇ။ ဢေႃႈၶႃႈ။ လေႃးလေးၵၼ်ၵေႃႈလႆႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ ဢေႃႈၶႃႈ။ ႁႄႇလူဝ်ႇၶႃႈ ပေႃႈၸႂ်လႄႈၶႃႈ။ ဝႃႈႁိုဝ်ၶႃႈ။ လုၵ်ႈၶႂ်ႈထၢမ်ဝႃႈ ထႃႈႁဝ်းတေပူၵ်းၸဝ်ႈတီႈၼႆႉ တေလႆႈဝၼ်းလႂ်ၼႆၶႃႈ ၸဝ်ႈပေႃႈၶႃႈ။ ၵူၼ်းဝၼ်းသင်ၶႃႈ။ ဝၼ်းဢင်းၵၢၼ်းဢေႃႈ။ ဝၼ်းဢင်းၵၢၼ်း ဝၼ်းတၼင်းလႃႇ ဝၼ်းၸၼ် တီႈ 6 ၼႆႉ ၶႅမ်ႉၼႃႇလုၵ်ႈ။ ဝၼ်းထီႉထဝ်ႈလႂ်ၼႃႇၶႃႈ။ ဝၼ်းထီႉ 6 ဝၼ်းထီႉ 6 ၶႃႈ တၼင်းလႃႇ ဝၼ်းၸၼ် ထီႉ 6 ၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇမႄႈဝၢင်းဢေႃႈ။ မႄႈဝၢင်း ၽုၵ်ႇၸေႃႇတဵၼ်းတီႈလႂ်ၼႆႉ မႄႈဝၢင်းၼႆႉ။ ၽုၵ်ႇၸေႃႇတီႈဝတ်ႉပႃႇလႅတ်ႇဢေႃႈ။ တီႈႁိူၼ်းပေႃႈၼွႆႉပၼ်ႁၼ်ႉၼႄႇ။ ဢေႃႈ ၸႂ်ႈဢေႃႈ။ ၶႃႈ ၶႃႈ ယိၼ်းလီ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ လုၵ်ႈၶႂ်ႈယွၼ်းထၢမ်ပေႃႈ လုၵ်ႈတေပဵၼ်ၸိုဝ်ႈတီႈလီၼႆႉ ၵပ်းတီႈလူတ်ႉၼႆႉ ပဵၼ်လႆႈဝၼ်းလႂ်ၽွင်ႈပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ လုၵ်ႈၵိူတ်ႇဝၼ်းသုၵ်း လူၺ်ႈသႂ်ႇၸိုဝ်ႈၵူၼ်းဝၼ်းဢင်းၵၢၼ်း ဝၼ်းဢင်းၵၢၼ်း။ မီးဝၼ်းထီႉ 3 ဝၼ်းထီႉ 6 လႆႈလီၼႃႇလုၵ်ႈ။ ဝၼ်းထီႉ 3 ဝၼ်းထီႉ 6 ၶႃႈၼေႃႈပေႃႈၼေႃႈ။ ဢေႃႈ ဢေႃႈၶႃႈလုၵ်ႈ။ ဢေႃႈ မၼ်းတႄႉ မိူဝ်ႈၼၼ်ႉလႆႈၶႃႈသႂ်ႇၸိုဝ်ႈပဵၼ်ထႅင်ႈၵေႃႉတႄႉ မိူဝ်ႈလဵဝ်မၼ်းၶႂ်ႈသုၵ်ႉသၵ်ႉယုင်ႈယၢင်ႈၵေႃႈ ၶႃႈလႆႈပဵၼ် သႂ်ႇၸိုဝ်ႈသႂ်ႇထႅင်ႈၵေႃႉၼႆႉ။ လႆႈ လႆႈ လႆႈလုၵ်ႈ ဝၼ်းထီႉ 3 ဝၼ်းထီႉ 6 လႆႈလီၼႃႇလုၵ်ႈၼႃႇ။ ဢေႃႈ။ ၽၢၵ်ႇၵပ်းသိုပ်ႇတီႈပိူၼ်ႈၼေႃႈ။ လႆႈယူႇလႆႈႁၢင်ႈလႆႈၼႃႇ။ ဢေႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈလုၵ်ႈ။ ႁႄႇလူဝ်ႇၶႃႈ ပေႃႈၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ယၢင်ႇၼႆႉ ၶႃႈၶႂ်ႈထၢမ်ဝႃႈ သိုဝ်ႉၸဝ်ႈတီႈမႃးမႂ်ႇ ပိူၼ်ႈတေလႆႈတင်ႈမႃးလႂ်ၶႃႈ ဝႃႈၼႆဢႃႈ။ ပေႃႈလဵင်ႉႁဝ်းၵိူတ်ႇဝၼ်းသင်လႃႇ ၸဝ်ႈႁိူၼ်းၼႃႇ။ ၽူဝ်ပဵၼ်ဝၼ်းသဝ် မေးပဵၼ်ဝၼ်းပုတ်ႉဢေႃႈ။ ဝၼ်းပုတ်ႉၼႆၼေႃႈ။ ပေႃးဝၼ်းသဝ်ၼႆႉ ၸွင်ႇတၼ်းႁိုဝ် ဝၼ်းၸၼေႇ ဝၼ်းသဝ်ထီႉ 4 ၼႆႉ။ ဢေႃႈ တၼ်းဢေႃႈ။ လႆႈလီၼႃႇၼႃႇ ဝၼ်းၼၼ်ႉ ၵၢင်ၼႂ်တဵမ်ၸဝ်ႉၼေႃႈ ဢွၼ်တၢင်း 9 မူင်းၼႃႇ။ ဢေႃႈ ဢေႃႈ ယူႇတၢင်းလႂ်လႃႇ။ ဝၼ်းသဝ်ၼႆႉဢေႃႈ။ ဢေႃႈ ဝၼ်းသဝ်လႆႈလီၼႃႇၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၼႆႉဢေႃႈ ယူႇတၢင်းလွႆလၢင်းဢေႃႈ။ ယူႇတၢင်းလွႆလၢင်း ပုၵ်ႉၸေႃႇတဵၼ်းတီႈလႂ် ပီႈၼွင်ႉလွႆလၢင်းၼႆႉ။ တီႈၼၢင်းလႃႈ ပီႈၸၢႆးၶမ်းဢေႃႈ။ ဢေႃႈ တီႈၼၼ်ႈၸမ်ၼေႃႈ။ ဢေႃႈ ၸမ်ဢေႃႈ။ လႆႈ လႆႈ ယူႇလီမၢၵ်ႈမီး ယိၼ်းလီၸူမ်းၸွမ်းၼႃႇလုၵ်ႈ။ ဢေႃႈ မႂ်ႇသုင်ၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈ ဢၼ်လုၵ်ႈၶႂ်ႈထၢမ်ၶႃႈ ပေႃးၽုၵ်ႈမႄႈၵႂႃႇသိုဝ်ႉလမ်းယႆးႁေ ပေႃးလိူမ်ႈၵဵပ်း မိူဝ်ႈၽုၵ်ႈၼႆႉ ၸွင်ႇၸႂ်ႈဝၼ်းလီၶႃႈၼၼ်ႉပေႃႈ။ မႄႈလဵင်ႉၵိူတ်ႇဝၼ်းသင်လႃႇ။ ဢေႃႈ ပဵၼ်ဝၼ်းသင်ၼေႃႈ ၸဝ်ႈဝၼ်းမႄႈ ဝၼ်းသင် ဝၼ်းဢင်းၵၢၼ်းၶႃႈဢေႃႈ။ လႆႈ လႆႈလုၵ်ႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈ ႁဵတ်းမိူဝ်ႈၽုၵ်ႈၼႆႉလီၶႃႈၼေႃႈပေႃႈ။ လႆႈ လႆႈလုၵ်ႈ လႆႈလုၵ်ႈ လႆႈၶႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇၼႆႉ မႄႈလဵင်ႉယူႇတၢင်းလႂ်ၼႆႉ။ ယူႇမႄႈဝၢင်းၼႆႉဢေႃႈ။ ဢေႃႈ မႄႈဝၢင်းၼေႃႈ ပုၵ်ႉၸေႃႇတဵၼ်းတီႈလႂ်လႃႇ မႄႈဝၢင်းၼႆႉ။ တီႈႁိမ်းဝၢင်းၼႆႉတလွတ်ႇဢေႃႈ။ ဢေႃႈ တီႈႁိူၼ်းပေႃႈၼႆႉၶႃႈၼေႃႈ။ ဢေႃႈ မႄႈၼႃႇၶႃႈ။ ပုၵ်ႉၸေႃႇတီႈၼၼ်ႈၼေႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိတႄႉ မႄႈတႄႉယူႇမိူင်းၼႆး ၸႂ်ႈ မွၵ်ႇမႆႇဢေႃႈ။ လႃႈၶႃႈတႄႉယူႇမိူင်းၼႆးဢေႃႈ။ ဢေႃႈ ၵေႃႈမိူင်းၼႆး ၵေႃႈမွၵ်ႇမႆႇၼေႃႈ။ ဢေႃႈၶႃႈ။ ႁဵတ်းတေႃႇၵေႃႈ မၼ်းၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၼႃႈ ပုၼ်ႈၽွၼ်းလႆႈႁပ်ႉ ငိုၼ်းသႅၼ်ငိုၼ်းလၢၼ်ႉၵၼ်ၼႃႈ။ သႃႇထု။ မႂ်ႇသုင် ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ။ ႁူပ်ႉႁူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႇသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႈၵႂၢႆး လူင်းတူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွၵ်ႈၵႂႃႇပွၵ်ႈမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႈပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉ လႅပ်ႈငၢၼ်းငွင်း ႁိုတ်ႉထႃႈၵႂၢႆး ဢၢႆထိုၵ်ႇငၢၼ်း ႁိူၺ်းၼေႃႈ ႁိူၺ်း ႁိူၺ်း ၸိူဝ်းၵႂႃႇသွမ်းၼႃးၵေႃႈၼေႃႈ ႁွင်ႉၵႂၢမ်းၶၢၼ်ၼႄ ၸဝ်ႈၼႃးပီႈၸႂ်ငွၵ်ႈ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽႃႉၶဝ်ၸဝ်ႈၼႃးၼမ် ၸဝ်ႈၼႃးၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်ႈ မိုဝ်းသူၸဝ်ႈယႃႇဝႃႈတေပွၵ်ႈ ၶႅၼ်းထႅင်ႈတၢင်းသဵမ်လဝ်ႈၵူမ်ႈ ပေႃးလိၼ်ၼႃးႁဝ်း ၼႆ ပေႃးလိၼ်ၼႃးႁဝ်းၼႆၼေႃႈ ၵူၼ်းၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်းမႃး။ ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွတ်းဢဝ်ၵႃႈမၼ်းပၼ်။ ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႇၸူးၵၼ်ၶႃႈဢေႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇ ႁႂ်ႈသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼ ၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းသတ်ႉထႃး ၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် လႄႈလႆႈပၢတ်ႇလႆႈၸႂ် ၸႅတ်ႈၸၢင်ႇတၢင်းလႅင်းပၢင်ႇ လႆႈၽိတ်ႈပၢင်း ဢဝ်ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်ၵူႈတီႈတႄႉမႃး ၵူႈၵႆႇပႆၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉ ႁႂ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ၼႃႈၵၢၼ်ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းၵေႃႈ ပိူဝ်ႈဝႃႈ လႆႈၶုၵ်းၶူၼ်ႉဝူၼ်ႉ လႆႈတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ တၢင်းၶီၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း လေႃးၵီႇယ လေႃးၵုတ်ႉတရ ၼႂ်းလူၵ်ႈလေႃးၵ လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၼေႃႈ ၵႂႃႇပုၵ်ႉၸေႃႇလႆႈ ၼႅတ်ႈၶႃႈၼႃႈ ၽႂ်ၶႃႈၼႃႈ ပိူၼ်ႈတေတႆႈၵၼ်တင်းၼမ် ပုၼ်ႈၼိုင်ႈ မွင်ၵေႃႉပိူၼ်ႈတေၵႂႃႇ 20 ၸုမ်ႇ ပေႃးၸေးလေး တေဢဝ်တိူၵ်ႈ ပေႃးၸေးလေး မွင်ၵေႃႉယူႇယၢၼ်ၵႆၶႃႈ ၵွပ်ႈပိူဝ်ႈပိူၼ်ႈတေတႆႈပႅတ်ႈၵၼ် လိူၼ် 8 ပထမလပ်း လႄႈ လိူၼ် 8 တုတိယမႂ်ႇ ယဝ်ႉၵေႃႈ ပိူၼ်ႈႁၢင်ႈႁႅၼ်းၵၼ် တႃႇတီႈတေတႆႈတဵၼ်းၶဝ်ႈဝႃႇ တႆႈၽႆးၶဝ်ႈဝႃႇထႅင်ႈ မၼ်းပဵၼ်ၼင်ႇၼႆၶႃႈ။ ယူႇယၢၼ်ၵႆၵေႃႈ ႁၢင်ႈႁႅၼ်းဝႆႉ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ ၶျႆးပၵၢၼ် မိူင်းၽၢင် ပုၵ်ႉၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆးၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉ 2 သွႆး 2 တွင်ႈထၢမ်ႁႃႁိူၼ်းၶူးၽၼ်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ မိူင်းပၢဝ်ႉၵေႃႈ ၸေႉၸုင်ႇယဝ်ႉၶႃႈၼေႃႈ။ ၽယွင်း လၽွႆး မၢၵ်ႇၼပ်ႉၵေႃႈ ၶိုင်ပွင်ပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇလၢၼ်ႉၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢႃႇၵူႇမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ။ တီႈသႅင်ႇၸိၼ်းၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇထု ၽူးႁၢင်ႈဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ထုၽူးမိူင်းၼၢႆးၼႃႇ ၶွင်ဢၼ်ၼႆႉၼေႃႈ တီႈဢၼ်ၼႆႉၶႃႈ တီႈႁိူၼ်းမႄႈထဝ်ႈၵီႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ မူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ။ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈၼေႃႈ။ ၼႂ်းၽွင်းယၢမ်းလိူၼ်လွင်ႈမႃးၼင်ႇၼႆၶႃႈ တီႈၼွင်တႃႉမႆႈၸႂ်ၸွမ်းၼႃႈ ၼႂ်းပီၵေႃးၸႃႇ 1388 ၶု ပီမႃႉ ၼႂ်းပီၼႆႉၶႃႈ ၵေႃႈၽူႈမီးၵၢမ်ႇၸတႃႇဝႃႇသၼႃႇ ဢုၼ်ႇပိူဝ်ႉၶႃႈ ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းႁဝ်း ပဵၼ်ပေႃႈပဵၼ်မႄႈ ပဵၼ်ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၼႆႉ ပဵၼ်လုၵ်ႈလၢင်းလုၵ်ႈလၢၼ်ႁဝ်းၼႆႉ ၸႃႉၸိူဝ်းၼႆႉ တိုၵ်ႉၸိူဝ်းၸႃႉတူၵ်းယူႇၼႂ်းၵၢပ်ႈပၢၼ်ၼႂ်း 1 ပီ တီႈပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇဢုၼ်ႇပိူဝ်ႉၶႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉသမ်ႉ တၢင်းသုမ်း တေဢမ်ႇလႆႈလူႉႁၢႆတၢႆပႅတ်ႈၵၼ် တေဢမ်ႇလႆႈယုပ်ႈယွမ်း ပုၼ်ႈၽွၼ်းႁဝ်းလႆႈၵိရိၵႄႇၶႆႇမူၼ်ႉ မေးၽူဝ်မေး လႆႈၶတ်းသီသုၵ်ႈသူၺ်ႇလၢင်ႉ တၢင်းတီႈဢမ်ႇလီဝႃႈ မွင်ပွၵ်ႈပိူၼ်ႈပွႆႇဢတၢတ်ႈသႂ်ႇႁဝ်းဝႃႈ ႁဵတ်းဢၸုၼ်းသႂ်ႇႁဝ်းဝႃႈ မွင်ၵေႃႉပိူၼ်ႈၸုၵ်းမုၼ်းပဝ်ႇပၼ် တၢင်းၵိၼ်တၢင်းယမ်ႉတၢင်းၼမ်ႉ မႃးလႅၼ်ႁႂ်ႈႁဝ်းၵိၼ် ႁႂ်ႈႁဝ်းသုင်း ၸႃႉၸိူဝ်းၼႆႉၶႃႈ မၼ်းမီးၵူႈမဵဝ်းၶႃႈ ၼႂ်းမိူင်းၶူင်းၵၢင်ၼႆႉ။ မွင်ၵေႃႉၼႃႈႁိူၼ်းတႃယေးပိူၼ်ႈ ထုၵ်ႇမေႃပေႃးၵႂၢမ်း ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၵေႃႉတီႈၶွႆ ၵေႃႉတီႈၶႂ်ႈယႃႉ ပိူၼ်ႈၵေႃႈဢဵတ်းဢၢၼ်းတီႈတေႁႃတၢင်းတီႈတေယႃႉယူႇတႃႇသေႇ ၸိူဝ်းၼႆႉၶႃႈ။ ပေႃးထိုင်ၽွင်းယၢမ်းလိူၼ်လွင်ႈမႃး ပိူၼ်ႈထိုင်ၵဵဝ်ႇၸႃး ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ်တၢင်းတိမ်ႇလီၵူႈသမ်ႇၵူႈလွင်ႈ တေဢမ်ႇမႃးမီးဢႃႇၼႃႇၼိူဝ်ၽွၼ်းလီတၢင်းလီတၢင်းမျၢတ်ႈႁဝ်းၼႆၵေႃႈ တီႈၼွင်ႉတႃႉမႆႈၸႂ်ၸွမ်းၼႃႈ ယႃႇပေလႆႈၵၢတ်ႇလႆႈၵျႃႉ ထိုင်ၽွင်းယၢမ်းလိူၼ်လပ်းၶႃႈ။ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ၵၢင်ၶိုၼ်းၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ဝၼ်းယႃႇႁူးၶႃႈ။ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းၸႃႉ ၸိူဝ်းၼႆႉၶႃႈ။ ပေႃးလႆႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈယဝ်ႉ တၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် မၼ်းၵေႃႈမွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ တေဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ႁဝ်းႁဵတ်းသင်ၵေႃႈ တေဢမ်ႇလႆႈတူၵ်းတၢင်းလူႉတၢင်းသုမ်း တေဢမ်ႇလႆႈၵၢတ်ႇလႆႈၵျႃႉ တေဢမ်ႇလႆႈသုမ်းၶိင်ႇၼႃႇလီႇၵွင်မွင်းယၢမ်းပႅတ်ႈလၢႆလၢႆ တၢင်းၵႃႉတၢင်းၶၢႆ လွင်ႈၼႃႈၵၢၼ်လွင်ႈၼႃႈႁိူၼ်း ႁဝ်းၵေႃႈတေၶိုၼ်ႈယႂ်ႇမၢၵ်ႈမီးလီပဵၼ်ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ် မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း မႃးပုၵ်ႈၸေႃႇတၢင်းလၢၼ်ႉသွင်ႇ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တၢင်းမႄႈၸၼ် ဝၢၼ်ႈလူင် ဝၢၼ်ႈလဵင်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၶွင်တႄႉတႄႉလႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇတီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လူး။ ပေႃႈၸရေး ၶႂ်ႈထၢမ် ပေႃးဢဝ်လူတ်ႉၶိူင်ႈၼႆႉ ဢဝ်ဝၼ်းလႂ်လီၼႆၶႃႈဢေႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းသုၵ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ သိုဝ်ႉတၼင်းလႃႇ ဝၼ်းၸၼ် တီႈ 6 ၼႆႉ ၶႅမ်ႉၼႃႇၼႃႇ။ ဢေႃႈ ယႃႇပေၸႂ်ႉသီမူၼ်ႇ မူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇ ယႃႇပေၸႂ်ႉၼေႃႈ။ ဢေႃႈ ဢေႃႈ ၶႃႈ။ တႃႇလုၵ်ႈလၢင်းႁဝ်းၼႆႉ တႃႇတူဝ်ႁဝ်း။ တႃႇလုၵ်ႈဢေႃႈ။ လုၵ်ႈၵိူတ်ႇဝၼ်းသင် ဝၼ်းသွၵ်ႉၵျႃႇ ဝၼ်းသုၵ်း ၸွင်ႇပႃးမီးၼႃႈႁိူၼ်းႁိုဝ်။ ဢမ်ႇမီးၶႃႈ။ ဢမ်ႇပႆႇမီးၼေႃႈ။ ယဝ်ႉၵေႃႈ ပေႃႈတင်းမႄႈ မၼ်းၵိူတ်ႇဝၼ်းသင်လႃႇ။ ဝၼ်း မႄႈၵိူတ်ႇဝၼ်းဢႃးတိတ်ႉ လႄႈ ပေႃႈၵိူတ်ႇဝၼ်းဢင်းၶၢၼ်းတႃႉ ၶႃႈ။ ဢဝ်သင်ႇၶေႇၼေႃႈ။ ဢေႃႈ။ ၸႂ်ႉသီလႅင် ၶႅမ်ႉၼႃႇၼႃႇ ၼႃႈႁိူၼ်းၼႆႉၼႃႇ။ ဢေႃႈ ဢဝ်သီလႅင်ၼေႃႈ။ လီတင်းပေႃႈတင်းမႄႈ တင်းလုၵ်ႈတင်းလၢင်းၼေႃႈ။ ဢဝ်တၼင်းလႃႇ ဝၼ်းၸၼ် တီႈ 6 ၼႆႉ ၼႂ်းၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႃႇ။ ဢေႃႈၶႃႈ။ ပေႃးသီၶၢဝ် တွင်းလႆႈၶႃႈပေႃႈ။ ပေႃးသီၶၢဝ် မၼ်းတေသၢၼ်ၶတ်းၵေႃႉဢၢင်ႇၵႃႇ။ ဢေႃႈ ဢေႃႈ ဢေႃႈ။ ၵေႃႉဢၢင်ႇၵႃႇၼၼ်ႉ ၵမ်းၵႆႉလႃႇ ၵမ်းၸႂ်လဵၵ်ႉ ၼေႃႈ။ ဢေႃႈ ဢေႃႈ ဢေႃႈၶႃႈ။ ၼၼ်ႉၼႃႇ။ ၶႃႈ။ ယူႇတၢင်းလႂ်ၵၼ်လုၵ်ႈ။ ယူႇတၢင်းလွႆသၵဵတ်းၶႃႈ။ ဢေႃႈ ပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉလွႆသၵဵတ်းၼႆႉ။ ပုၵ်ႈၸေႃႇဝတ်ႉၽြႃးသိင်ၶႃႈ။ ဝတ်ႉၽြႃးသိင်ၼေႃႈ။ ၸႃႇတိမိူင်းလႂ်လႃႇၼႆႉ။ ၸႃႇတိၵုၼ်ႁိင်းၶႃႈ။ ပီႈၼွင်ႉၵုၼ်ႁိင်းၼေႃႈ။ မီးတင်းလုၵ်ႈၸၢႆး လုၵ်ႈယိင်းၼႆႉၵေႃႈ မီးလုၵ်ႈယိင်းမဵဝ်းလဵဝ်။ လုၵ်ႈၸၢႆးမဵဝ်းလဵဝ်ၶႃႈ။ မီးလုၵ်ႈၸၢႆးၵေႃႉလဵဝ်။ ဢေႃႈ ၶႃႈ။ ၸီႉမူပဵၼ်မူ ၸီႉမႃပဵၼ်မႃ ၶႂ်ႈလႆႈႁၢင်ႈလႆႈသဵင်ၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း မင်ႇၵလႃႇပၼ်လုၵ်ႈလၢင်းပႃးၼႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းမိူၼ်ၵၼ်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေး။ ဝႃႈႁိုဝ်လုၵ်ႈ။ ဢၼ်တဵၼ်းတီႈ ယၢင်ႇၵေႃႈ တီႈၾႆးလႅင် ၾႆးၶဵဝ်ၽႅမ်ႉ ပႅပ်ႈတီႈၸွတ်ႇလႄႈၼၼ်ႉ ပေႃးၸွင်ႇမူးဝႆႉဢေႃႈၶႃႈ မိူဝ်ႈလဵဝ်။ လႆႈ လႆႈ ပုၵ်ႈၸေႃႇလႆႈၶႃႈ တီႈၼၼ်ႈၶႃႈၼေႃႈ။ တီႈႁိူၼ်းပေႃႈလဵင်ႉတွင်ႇၵေႃႈလႆႈ ဢမ်ႇၼၼ်ၵေႃႈ ၵႂႃႇတီႈ ထွပ်ႉမႃႇပိူဝ်ႇၵေႃႈလႆႈၼႃႈ။ ဢေႃႈ တၢင်းတူၵ်းၵၢတ်ႇၼႆႉ မႃးလႆႈၼၼ်ႉၼေႃႈ။ လုၵ်ႈယူႇဝၢၼ်ႈလႂ်လႃႇ။ ၶႃႈယူႇတၢင်းမႄႈတမၢၼ်းပုၼ်ႉၼေႃႈ။ ဢေႃႈ မႄႈတမၢၼ်း ၵႂႃႇတီႈၼၼ်ႈ မၼ်းၸမ်ၼႆၵေႃႈဝႃႈႁိုဝ်။ မၼ်းပိူင်ႈၵၼ်ၶႃႈ ပေႃႈ တၢင်းၵႂႃႇမႄႈမႃးလႆႈလႄႈ တၢင်းမိူဝ်းတၢင်းမုၼ်း တႄႇဝႃႈ မႄႈႁဝ်းယူႇတၢင်းပုၼ်ႉလႄႈ ၶႂ်ႈမိူဝ်းသေတၢင်းပုၼ်ႉၼႆဢေႃႈ။ လႆႈ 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 တီႈႁိူၼ်းပေႃႈလဵင်ႉတွင်ႇၼၼ်ႉၵေႃႈ မီးယူႇၼႃႈ။ လႆႈလူး။ ဢေႃႈ ၶမ်ႈမိူဝ်ႈၵၼ် မိူဝ်ႈတၼ်းသွင်ၵမ်း ၵေႃႈဢမ်ႇႁၼ်ပိုတ်ႇဢိတ်းၵမ်းၶႃႈ ၶႃႈဝႃႈ ဝႃႈလႃႈ ဢေႃႈ မိူဝ်ႈၼႆႉၼႆႉ ၵေႃႈဝႃႈႁိုဝ်။ ဢေႃႈ မိူဝ်ႈၼႆႉဢေႃႈ။ ဢေႃႈ ၶႃႈ ပေႃးဢမ်ႇၼၼ်ၵေႃႈ ၵႂႃႇတီႈၼၼ်ႉၼေႃႈ ၵႂႃႇတီႈၼၼ်ႉၼေႃႈ ထွပ်ႉပႃႇပိူဝ်ႇ ပိူၼ်ႈၽုၺ်ႇၵူႈဝၼ်းၼေႃႈ။ ဢေႃႈ ၶႃႈ။ ဢေႃႈ ၶႃႈ ၶႃႈလုၵ်ႈ။ ပေႃႈၶႃႈ ၶႃႈၶႂ်ႈပုၵ်ႉၸေႃႇတၢင်းၽလႃးၶႃႈဢေႃႈ။ ၽလႃးၼႆႉ တေမီးတီႈဝဵင်းၵုမ်ၵၢမ်ဢႃႈလုၵ်ႈ ဝႃႈလုၵ်ႈလႆႈၵႂႃႇၵဵင်းမႆႇၼေႃႈ။ ဢေႃႈ မီးတီႈပုၼ်ႉၵူၺ်းၶႃႈၼေႃႈ။ ဢေႃႈ မီးတီႈလဵဝ်ၶႃႈ မီးတီႈဝဵင်းၵုမ်ၵၢမ်ၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ ၶႃႈ ပေႃႈ။ ယိၼ်းလီလုၵ်ႈ ၵႂႃႇတီႈထွပ်ႉပႃႇပိူဝ်ႇၼႃႈလုၵ်ႈၼႃႈ ၵၼ်ႇတေႃးတေႃးၼႃႈ။ ဢေႃႈ ၶႃႈ ၼၼ်ႉၵေႃႈ မီးၶၢဝ်းယၢမ်းၵေႃႈ ၵႂႃႇတီႈဝဵင်းၵုမ်ၵၢမ်ၼႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ယိၼ်းလီၶႃႈ ၶႃႈ ၶႃႈ။ ဝၼ်းတီႈပီႈၼွင်ႉတင်းလၢႆ မၢႆၸႂ်မႃးၵွႆး လွႆးလွႆးၶမ်ႈၶိုၼ်းၼႆႉၼႃႇ ၶႃႈတေသမ်ႉမွင်လၢတ်ႈၵႂၢမ်းမႃးထၢမ် ဢမ်ႇၸႃႉဢမ်ႇလိူၼ်လႄႈ မႆႈလႆႈၸိုၼ်ႈသႂ် သႃႇပီႇၼႆႉလမ်တၢမ်ႇ ၼၢင်းၶႃႈတေသမ်ႉထၢမ်လၢတ်ႈပႃးၸႃႉၸႃႉ ၸဝ်ႈဝုၼ်ၸဝ်ႈၸႃး ႁူမ်ႈထၢင်ႇထဝ်ႈလုင်း ပူႇပၢႆႁူမ်ႈၵူမ်ႈၼၢႆး ၵႃႈပဵၼ်ၶၢဝ်းၵႄႇ ၶၢဝ်းလႄႇႁွၼ်ပၢႆးႁွၼ်လမ်း မိူဝ်ႈယၢမ်းၶမ်ႈၶိုၼ်းၼႆႉ ၸိုင်ႁႂ်ႈသႂ်သႃႇၸဵမ်ၵူႈယိင်းၸၢႆး။ လၢႆးၼိုင်ႈဢၼ်ၸႃႉၸႂ် ပေႃႈႁၢင်ႈပေႃႈႁိူၼ်း လႄႈတင်းမၢဝ်ႇသူၺ်ႇပီႈၶဝ်ၼၼ်ႉၼႆၵေႃႈ ၸိုင်ႁႂ်ႈၵတ်းယဵၼ် ၵၢင်လွတ်ႈၽေးၶဵၼ်ၶႃႈၼႃႈၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵွမ်ႈၼွမ်းမႆႈ ၶွပ်ႈၶုၼ်မုၼ်တၢင်း တေႃႇသြႃႇသမႃး ၽူႈယႂ်ႇၵူၼ်းလူင်ၶႃႈ တီႈမဵတ်ႉတႃႇတြႃး ပၼ်တၢင်းႁူႉႁၼ်ထိုင်ၼႃႇ ၼင်ႇႁိုဝ် ႁဝ်းၶႃႈ တေလႆႈၸွႆႈၵၼ် ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၵႂႃႇၼႃႈၶႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၵူမ်ႈတၼ်းၶိုတ်းပိူၼ်ႈ ပေႃးၸေးလေးလႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ။ မၢၵ်ႇၼပ်ႉ 16 ၸၢၼ်ႈလွတ်ႈၵေႃႈ ၶိုင်ပွင်ပၼ်ယဝ်ႉ။ တွင်ႈတၵ်ႉတွင်ႈထၢမ် ပွင်ႇၸႅင်ႈလႅင်းပၼ် ပီႈၼွင်ႉတၢင်းမိူင်းတႆးပႃးၶႃႈ။ ထိုင်ယဝ်ႉၶႃႈၼႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉတွင်ႇၵျီး လွႆလႅမ်ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉသၵ်း ၸေးမီး ၸေးမီး ၸုင်ဢႃႇယုင် တၢင်းၵိၼ်တၢင်းယမ်ႉ ၶွင်ဝဵင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မေႃႈ ပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈၶႃႈ။ ပုၵ်ႉၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်းယၢၼ်း။ ဢၼ်ၼႆႉမိူင်းတႆးၼေႃႈ တႆႈပႅတ်ႇဝၼ်းလဵဝ်ၵၼ် တႆႈဢဝ်ဝၼ်းလဵဝ်ၵၼ် ယဝ်ႉၵေႃႈတႆႈၼႂ်းဝၼ်းၶဝ်ႈဝႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 5 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 ပထမလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉ 6 ပၼ်ႇၶိုၼ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ။ မႃႉၶႃႈ။ ၸိူဝ်းၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ။ ပဵၼ်ၸေႇတီႇၵွင်းမူးသဝေႇတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇလႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေး ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉလုၵ်ႈၵိၼ်ၸၢင်ႈ ပဵၼ်ၼၢင်းယိင်းမဝ်ၵႃး ႁူပ်ႉထူပ်းၺႃးၽီၵိၼ်ၵူၼ်း ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေၸႃႉသုတ်းၶၢႆႉမႃးယူႇဝၢၼ်ႈလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ႁိူၼ်းလဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵူၼ်း မၼ်းတေယႃႉတဝ်ႈၵဝ်းတေႃႇၵၼ်ၶႃႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ။ လွင်ႈႁူၵ်းၶမ်ႈမဝ်ၵႃး ႁူပ်ႉထူပ်းၺႃးတၢင်းႁိူင်း ပိုင်ႈသႂ်ႇၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈထႅင်ႈ။ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႄႈ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တေပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၵဵဝ်ႇၸပ်းၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ်ၶိင် ဢလူး ၽၵ်းမီႈၽၵ်းႁေႃ လႆႈလီၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ၽၢၵ်ႇပိူၼ်ႈသိုဝ်ႉၸုၵ်ႈလၢပ်ႈမႃးပၼ်ပႃး ၶႅမ်ႉလီၼႃႇၶႃႈ။ ပဵၼ်ဝၼ်းလႃႇၸႃႇ လွင်ႈၸုၵ်ႈလွင်ႈလၢပ်ႈပႃးထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆႇၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈလႆႈလီၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ၵူႈၵႆႇၽႂ်ၸပ်းတဵၼ်းလႆႈ တႆႈလႆႈ တၢင်းမိူင်းတႆးလႄႈ မိူင်းထႆးဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးမဝ်ၵႃး တၢင်းၵဵဝ်ႇၸႃး တီႈမီးတၢင်းၽတ်ႉထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပၵ်းပိူင်ယိူင်းမၢႆ ၶျႃႉၸမ်ဝႆႉ တၢၼ်ႇၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးလႆႈ ႁဵတ်းဢၢင်ႈသၢင်ႈပွင် ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇတေႃႇ ပေႃးထိုင် 5000 ပီ မိူင်းတၢင်းမိူၵ်ႈလိူင် ႁႂ်ႈယၢၼ်တၢင်းၽၢၼ် ႁႂ်ႈၽၢတ်ႇၼမ်ႉယၢတ်ႇ ၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။